ၼႂ်းၼႃႈလိၼ်တပ်ႉသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉၼၼ်ႉ တေဢမ်ႇပၼ်ၸတ်းႁဵတ်းပၢင်လိူၵ်ႈတင်ႈ။ ၼႂ်းႁၢင်ပီ 2025 ၼႆႉ ယွၼ်ႉၶွင်ႇသီႇသိုၵ်းမၢၼ်ႈ တေၸတ်းႁဵတ်းပၢင်လိူၵ်ႈတင်ႈ ပတ်းပိုၼ်ႉၸိုင်ႈမိူင်း ၼႂ်းမိူင်းႁူမ်ႈတုမ်ၼႆလႄႈ ၵူၺ်းၼႃႇ တပ်ႉသိုၵ်း MNDAA ပိုၼ်ၽၢဝ်ႇသၢၼ်ၶတ်းဝႃႈ ၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 1 တပ်ႉသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉၼႆႉ တေဢမ်ႇပၼ်ၸတ်းႁဵတ်းပၢင်လိူၵ်ႈတင်ႈသေဢမ်ႇၵႃး တေဢမ်ႇပၼ်ပိုတ်ႇၽုၺ်ႇႁူင်းတွတ်ႇၶႅပ်းၵၢင်ၸႂ်ၼႆယဝ်ႉ။ ဝၢႆးသေဢွၵ်ႇၶေႃႈပိုၼ်ၽၢဝ်ႇဝႃႈ တေၸတ်းႁဵတ်းပၢင်လိူၵ်ႈတင်ႈ ၼႂ်းၼႃႈလိၼ် MNDAA ၵုမ်းၵမ် ၼႂ်းၸိုင်ႈတႆးပွတ်းႁွင်ႇ ဢိၵ်ႇပႃးဝဵင်းလၢႆးသဵဝ်ႈယဝ်ႉသေ ၼၢႆးဝူၺ်ႇသိုဝ်ႇ ဢၼ်ပဵၼ်ၽူႈသိုဝ်ႇၶၢဝ်ႇ MNDAA ၼၼ်ႉ ပိုၼ်ၽၢဝ်ႇၼိူဝ်သိုဝ်ႇတူင်ႇဝူင်းၵူၼ်း မိူဝ်ႈလိူၼ်တီႇသႅမ်ႇပႃႇ 18 ဝၼ်းပူၼ်ႉမႃးၼၼ်ႉ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ တႅမ်ႈဝႆႉဝႃႈ ၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 1 ၼႆႉ တေဢမ်ႇပၼ်ၸတ်းႁဵတ်းပၢင်လိူၵ်ႈတင်ႈလႄႈ တေဢမ်ႇပၼ်ပိုတ်ႇၽုၺ်ႇႁူင်းတွတ်ႇၶႅပ်းၵၢင်ၸႂ်ၼႆယူႇ။ မိူဝ်ႈပူၼ်ႉမႃးဢမ်ႇႁိုင်ၼၼ်ႉ ၵူၼ်းၼႂ်းပိုၼ်ႉတီႈၶဝ် လႆႈငိၼ်းၶၢဝ်ႇဝႃႈ ၸုမ်းၶွင်ႇသီႇသိုၵ်းမၢၼ်ႈၶဝ် ပိုၼ်ၽၢဝ်ႇဝႆႉ တႃႇတေၸတ်းႁဵတ်းပၢင်လိူၵ်ႈတင်ႈ တီႈဝၢၼ်ႈၼွင်မွၼ် ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉ ဢၼ်မီးၼႂ်းၵႄႈဝဵင်းလၢႆးသဵဝ်ႈလႄႈ ဝဵင်းသီႇပေႃႉၼၼ်ႉၼႆယူႇ။ ၵူၼ်းၼႂ်းပိုၼ်ႉတီႈၵမ်ႈၽွင်ႈၵေႃႈလၢတ်ႈဝႃႈ ၸုမ်းၶွင်ႇသီႇသိုၵ်းမၢၼ်ႈၼၼ်ႉ လႆႈႁၼ်တပ်ႉသိုၵ်းၵူဝ်းၵၢင်ႉၶဝ် ပႂ်ႉတူၺ်းဝႆႉယူႇတႃႇသေႇၼႆ။ ယူႇတီႈၽူႈမီးပုၼ်ႈၽွၼ်းၽၢႆႇၶၢဝ်ႇ MNDAA သပ်းလႅင်းၼိူဝ်သိုဝ်ႇတူင်ႇဝူင်းၵူၼ်းဝႃႈ ယွၼ်ႉပိူဝ်ႈဢမ်ႇပွင်ႇၸႂ်ၵၼ်လႄႈ မိူဝ်ႈပူၼ်ႉမႃးလႆႈပၼ်ၶႂၢင်ႉၶဝ်ႈၶႄႉၶဵင်ႇၼႆယဝ်ႉ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉတႅမ်ႈဝႆႉဝႃႈ ယွၼ်ႉပွင်ႇၸႂ်ၽိတ်းၵၼ်သေ ပၼ်ၶႂၢင်ႉဝႆႉ မိူဝ်ႈလဵဝ်ၼႆႉတႄႉ ဢမ်ႇၸၢင်ႈၸတ်းႁဵတ်းပၢင်လိူၵ်ႈတင်ႈ ၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 1 ၼႆယူႇ။ ၼၢႆးဝူၺ်ႇသိုဝ်ႇၼႆႉ ပဵၼ်ၽူႈသိုဝ်ႇၶၢဝ်ႇၸုမ်းၶၢဝ်ႇတႃႇၵူဝ်းၵၢင်ႉ ဢၼ်ပဵၼ်ၸုမ်းၶၢဝ်ႇ MNDAA ၼၼ်ႉယဝ်ႉ။ ဝၢႆးသေဢဝ်တၢင်းၸွႆႈထႅမ် လူင်ပွင်ၸိုင်ႈမိူင်းၶႄႇသေ ၵုမ်းၵမ်လႆႈၶိုၼ်းဝဵင်းလၢႆးသဵဝ်ႈယဝ်ႉ ၶွင်ႇသီႇသိုၵ်းမၢၼ်ႈပိုၼ်ၽၢဝ်ႇဝႃႈ တေၸတ်းႁဵတ်းပၢင်လိူၵ်ႈတင်ႈ ၼႂ်းဝဵင်း 12 ပွၵ်ႉ။ မိူဝ်ႈႁူဝ်လိူၼ်တီႇသႅမ်ႇပႃႇၼႆႉ မီးၶၢဝ်ႇဢွၵ်ႇမႃးဝႃႈ ၸုမ်းၵူဝ်းၵၢင်ႉ MNDAA လႄႈ ၶွင်ႇသီႇသိုၵ်းမၢၼ်ႈ တေဢုပ်ႇဢူဝ်းၵၼ်သေ တေၸတ်းႁဵတ်းပၢင်လိူၵ်ႈတင်ႈ ၼႂ်းပိုၼ်ႉတီႈၵဝ်ႈဢိူင်ႇလႄႈ ၼႂ်းပိုၼ်ႉတီႈ MNDAA ၵုမ်းၵမ်။ မိူဝ်ႈလိူၼ်တီႇသႅမ်ႇပႃႇ 15 ဝၼ်းပူၼ်ႉမႃးၼၼ်ႉၵေႃႈ ၵူၼ်းၼႂ်းပိုၼ်ႉတီႈလၢတ်ႈၼႄဝႃႈ ၵႃးတပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းၵူဝ်းၵၢင်ႉၶဝ် ၶဝ်ႈမႃးၼႂ်းဝဵင်းလၢႆးသဵဝ်ႈၸွမ်းၵၼ်။ ၼႂ်းၸႄႈဝဵင်းလၢႆးသဵဝ်ႈၼႆႉ မီး 12 ပွၵ်ႉလႄႈ ဝၢၼ်ႈတင်းမူတ်း 75 ဝၢၼ်ႈ။ ၶွင်ႇသီႇသိုၵ်းမၢၼ်ႈၵုမ်းၵမ်ဝႆႉ 12 ပွၵ်ႉသေ ၸုမ်းသိုၵ်းၵူဝ်းၵၢင်ႉ MNDAA သမ်ႉ ၵုမ်းၵမ်ဝႆႉ 75 ပွၵ်ႉ ဢၼ်ပႃးၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 1 ၼၼ်ႉယူႇ။ ၵွပ်ႈပိူဝ်ႈၼၼ် ပေႃးဝႃႈတပ်ႉသိုၵ်းမၢၼ်ႈတေၸတ်းႁဵတ်းပၢင်လိူၵ်ႈတင်ႈ တီႈဝဵင်းလၢႆးသဵဝ်ႈၼႆႉ တေလႆႈပဵၼ်ပႃႈတႂ်ႈသိုၵ်းမၢၼ်ႈၵူၺ်း။ ပေႃးတေၸတ်းႁဵတ်းပၢင်လိူၵ်ႈတင်ႈ ၼႂ်းဝၢၼ်ႈၼႂ်းဢိူင်ႇၵေႃႈ တေဢမ်ႇလႆႈမီးၶေႃႈမၵ်းမၼ်ႈ တီႈတပ်ႉသိုၵ်းၵူဝ်းၵၢင်ႉ MNDAA ဝႃႈၼႆ။ ၼႂ်းၵႄႈဝၢၼ်ႈလၢႆးသဵဝ်ႈလႄႈ သီႇပေႃႉ တၢင်ႉယၢၼ်းလႄႈ မိူင်းယႆ ၸိူဝ်းၼၼ်ႉၵေႃႈ မိူဝ်ႈလဵဝ်ယူႇတႂ်ႈတပ်ႉသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 10 ပီ 2023 ၼၼ်ႉ သိုၵ်းၵူဝ်းၵၢင်ႉ MNDAA ႁူမ်ႈတင်းၸုမ်း AA လႄႈ TNLA သေ ပိုတ်ႇပၢင်တိုၵ်း 1027 ၼႂ်းၸိုင်ႈတႆးပွတ်းႁွင်ႇသေ သိမ်းဢဝ်လႆႈဝဵင်းလၢႆးသဵဝ်ႈ။ ၵူၺ်းၼႃႇ ယွၼ်ႉလူင်ပွင်ၸိုင်ႈမိူင်းၶႄႇတဵၵ်းတဵင်လႄႈ ဝဵင်းလၢႆးသဵဝ်ႈလႄႈ တပ်ႉၵွင်ငဝ်ႈသိုၵ်းပွတ်းႁွင်ႇ လႆႈမွပ်ႈပၼ်ၶိုၼ်း ၶွင်ႇသီႇသိုၵ်းမၢၼ်ႈ မိူဝ်ႈလိူၼ်ဢေႇပရႄႇ 2025 ၼၼ်ႉမႃး။ ၼွၵ်ႈသေၼၼ်ႉ လွင်ႈၵပ်းသိုပ်ႇၼႂ်းၵႄႈၵၢင်တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းၵူဝ်းၵၢင်ႉၼႆႉ ၸဵမ်မိူဝ်ႈၶွင်ႇသီႇသိုၵ်းမၢၼ်ႈၶဝ် တုၵ်းယွၼ်းႁႂ်ႈတပ်ႉသိုၵ်းၵူဝ်းၵၢင်ႉ ဢၼ်ပၵ်းသဝ်းဝႆႉႁိမ်းဝဵင်းလၢႆးသဵဝ်ႈလႄႈ ၼိူဝ်သဵၼ်ႈတၢင်းမိူင်းႁူမ်ႈတုမ် ထွၼ်ဢွၵ်ႇၼၼ်ႉၵေႃႈ တင်ႈတႄႇၸဵမ်ၼၼ်ႉမႃး မီးလွင်ႈၶဵင်ႇၶႅင်ၵၼ်မႃးယူႇ။ ၵႃးတၢင်ႇၵုၼ်ႇ ဢၼ်လတ်းၽၢၼ်ႇလႅၼ်လိၼ်ၶႄႇလႄႈ ၼႃႈလိၼ် MNDAA ၵုမ်းၵမ်ၼၼ်ႉ ၽၢႆႇသိုၵ်းၶဝ်ႁႄႉႁၢမ်ႈဝႆႉလႄႈ တင်းသွင်ၽၢႆႇဢိုတ်းႁပ်းၶူဝ်မႄႈၼမ်ႉတူႈ ၼႂ်းၵႄႈလၢႆးသဵဝ်ႈလႄႈ ဝဵင်းသီႇပေႃႉ။ မိူဝ်ႈတႄႇပၢင်တိုၵ်း 1027 ၼၼ်ႉ ၸုမ်း MNDAA ပိုၼ်ၽၢဝ်ႇၽၢႆႇၼႃႈၵူၼ်းၼမ်ၼမ်ဝႃႈ တေတိုၵ်းတေႃးတေႃႇထိုင်ၸုမ်းသိုၵ်းမၢၼ်ႈၵူၼ်ႇပင်းၼႆသေတႃႉ တႄႇဢဝ်လိူၼ်ဢေႃးၵၢတ်ႉ ပီ 2024 ၼၼ်ႉမႃး လွင်ႈပၢင်တိုၵ်းတင်းသိုၵ်းမၢၼ်ႈၼၼ်ႉ လႆႈၵိုတ်းယင်ႉၵႂႃႇ။ ၼႂ်းလိူၼ်တီႇသႅမ်ႇပႃႇ 17 ဝၼ်းၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ပူၵ်းၸွမ်ပိဝ်ပဵၼ်တၢင်းၵၢၼ်သေ မီးၶၢဝ်ႇဢွၵ်ႇမႃးဝႃႈ တေၸတ်းႁဵတ်းပၢင်လိူၵ်ႈတင်ႈ ၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 1 သိုၵ်းၵူဝ်းၵၢင်ႉ MNDAA ၵုမ်းၵမ်။ ၽၢႆႇသိုၵ်းမၢၼ်ႈယိုတ်းဢႃႇၼႃႇ ပိုၼ်ၽၢဝ်ႇဝႃႈ ပၢင်လိူၵ်ႈတင်ႈၼႆႉ တေၸတ်းႁဵတ်းသၢမ်ၶၵ်ႉတွၼ်ႈ။ ၶၵ်ႉတွၼ်ႈၼိုင်ႈ တေၸတ်းႁဵတ်းပႃး ၼႂ်းၸႄႈဝဵင်းလၢႆးသဵဝ်ႈလႄႈ ၼွင်ၶဵဝ် ၼႂ်းၸိုင်ႈတႆးပွတ်းႁွင်ႇ လႄႈ ၶၵ်ႉတွၼ်ႈထီႉသွင် သၢမ်သမ်ႉ တေၸတ်းႁဵတ်းတီႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ဝႃႈၼႆ။ ပဵၼ်ႁိုဝ်ၵေႃႈယဝ်ႉ ပီႈၼွင်ႉတႆးႁဝ်း တူၺ်းဢဝ်ၸၢဝ်းၶိူဝ်းပိူၼ်ႈ ႁိမ်ၵၼ်မိူင်းပေႃးပၼ်း ႁဝ်းႁႃးၵေႃႈ ထုၵ်ႇၼီမႃးၽွမ်ႉၵၼ်။ သင်ဢမ်ႇၸႂ်ႈၸိူင်ႉၼၼ် မိူင်းတႆးႁဝ်းၼႆႉ တေထုၵ်ႇပိူၼ်ႈႁိမ်ၵႂႃႇဢဝ် တေဢမ်ႇၵိုတ်း ပုၼ်ႈတႃႇလုၵ်ႈလၢၼ်ၸိူဝ်ႉၶိူဝ်းႁဝ်း တႃႇဝၼ်းမိူဝ်းၼႃႈ။